မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ၼႂ်းမိူင်းလႄႈမိူင်းထႆးသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸၢႆးၵေႃႉၼိုင်ႈ ဢွၵ်ႇၶွၵ်ႈမႃးပႆႇထိုင် 2 လိူၼ် ၶႃႈႁႅမ်တၢႆၵူၼ်းႁႃႈၵေႃႉ တီႈမိူင်းထႆး။ ႁူဝ်ၶေႃႈၶၢဝ်ႇထီႉသွင် ၶၢဝ်ႇၼႃႈသိုၵ်းၵျွၵ်ႉၽိဝ်ႇ ၵႂၢင်ႈၶႂၢင်မႃးလႄႈ သိုၵ်းမၢၼ်ႈထုၵ်ႇလွမ်ႉယိုဝ်းသေ လႆႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇဝဵင်းၸၼ်ၼႄး။ ႁူဝ်ၶေႃႈၶၢဝ်ႇထီႉသၢမ် ၶၢဝ်ႇတိုၵ်းယိုဝ်းဢွင်ႈတီႈၵဵပ်းၶိူင်ႈမိၼ်ႁႄႇလီႇၶွပ်ႉတႃႇ သိုၵ်းမၢၼ်ႈလိုဝ်ႈဝႆႉတီႈတႃႈႁိူဝ်းမိၼ်ယွင်ႇဢူး ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၵူၼ်းၸၢႆးၵေႃႉၼိုင်ႈ ဢွၵ်ႇၶွၵ်ႈမႃးပႆႇထိုင် 2 လိူၼ် ၶႃႈႁႅမ်တၢႆၵူၼ်းႁႃႈၵေႃႉ တီႈမိူင်းထႆးၼႆ ၸွမ်းၵၼ်ၶႃႈ။ ၸၢႆးၵေႃႉယူႇၼႂ်းၸႄႈတွၼ်ႈၶျူၼ်းပူႇရီႇ မိူင်းထႆး ၵေႃႉယၢမ်ႈၺႃးတၢင်းၽိတ်း ၵၼ်ႉၸၼ်လူလၢႆ လုၵ်ႈဢွၼ်ႇၶႃႈႁႅမ်တၢႆလႄႈ ယိပ်းၵွင်ႈလူၺ်ႈဢမ်ႇမီးဝႂ်ၶႂၢင်ႉၼၼ်ႉ ၸင်ႇႁႃလႆႈဢွၵ်ႇၶွၵ်ႈၶင်မႃးပႆႇထိုင် 2 လိူၼ် ပေႃးၶိုၼ်းၶႃႈႁႅမ်တၢႆထႅင်ႈႁႃႈၵေႃႉယဝ်ႉလႄႈ ၸဝ်ႈၼႃႈတီႈပလိၵ်ႈၶဝ် တီႉၺွပ်းယဵတ်ႈသႂ်ႇၶွၵ်ႈၶိုၼ်းၼႆယဝ်ႉ။ လႆႈႁူႉဝႃႈ ၸၢႆးၵေႃႉၼႆႉ ၸိုဝ်ႈႁွင်ႉ ဢၢႆႈပွင်ထၼႃး ဢႃႇယု 39 ပီ ယၢမ်ႈတူၵ်းၶွၵ်ႈၶင်မႃးယဝ်ႉသၢမ်ၵမ်း။ မၼ်းၸၢႆးႁူမ်ႈၵၼ်တင်း ဢၢႆႈထူင်း ထူင်းၶျၢႆး ဢႃႇယု 46 ပီ ပွမ်တူဝ်ပဵၼ်ပလိၵ်ႈထႆးသေ ႁႄႉလူတ်ႉၶိူင်ႈလုၵ်ႈဢွၼ်ႇၸၢဝ်းရတ်ႉသျႃး သွင်ပီႈၼွင်ႉ တီႈၽတ်ႉထယႃး ပိုၼ်ႉတီႈၵူၼ်းၶႅၵ်ႇၼွၵ်ႈမိူင်း ဢႅဝ်ႇယဵမ်ႈတွင်ႈတဵဝ်းၼမ်သေ ႁွင်ႉဢဝ်ၵႂႃႇၶႃႈႁႅမ်တၢႆယဝ်ႉ ၽင်ပႅတ်ႈၼႂ်းပႃႇသၵ်းငႅဝ်ႉ ၼႂ်းၸႄႈတွၼ်ႈၶျူၼ်းပူႇရီႇၼၼ်ႉၼႆၶႃႈ။ ၸၢဝ်းရတ်ႉသျႃး သွင်ပီႈၼွင်ႉ ဢၼ်ၺႃးၶႃႈႁႅမ်တၢႆၵႂႃႇၼၼ်ႉၵေႃႈ ပဵၼ်ပီႈၼၢင်း ၸိုဝ်ႈႁွင်ႉ တႃႇယႃႇယႃႇ ၼႃႇသီႇမူဝ်ႇဝႃႇ ဢႃႇယု 22 ပီလႄႈ ၼွင်ႉၸၢႆး ၸိုဝ်ႈႁွင်ႉ ရူဝ်ႇမႅၼ်ႇ ၼႃႇသီႇမူဝ်ႇဝႃႇ ဢႃႇယု 17 ပီ။ လွင်ႈတၢင်းပိူင်ပဵၼ်မၼ်းတႄႉ မိူဝ်ႈၼႂ်းဝၼ်းထီႉ 26 လိူၼ်ၸူႇလၢႆႇ ယၢမ်းၵၢင်ၼႂ်ၸဝ်ႉ 4 မူင်း ၶႃပီႈၼွင်ႉ ၶီႇလူတ်ႉၶိူင်ႈတၢင်ႇၵၼ်သေ ဢွၵ်ႇၶိုၼ်းမႃး ၽွင်းၽႅဝ်ၼိူဝ်သဵၼ်ႈတၢင်းလူင် ၽတ်ႉထယႃး ၶျူၼ်းပူႇရီႇၼၼ်ႉ ၺႃးဢၢႆႈပွင်လႄႈ ဢၢႆႈထူင်း ၶီႇလူတ်ႉၶိူင်ႈမႃး ပွမ်တူဝ်ပဵၼ်ပလိၵ်ႈထႆးသေ ႁႄႉလူတ်ႉၶိူင်ႈၶႃပီႈၼွင်ႉယဝ်ႉ ၵူတ်ႇထတ်း ဝၢႆးၼၼ်ႉ တီႉဢဝ်ၶႃပီႈၼွင်ႉၵႂႃႇ ၼွင်ႉၸၢႆးမၼ်း ၶိုၼ်းတေႃႇသူႈ ထုပ်ႉတွႆႇၶႃသွင်ၵေႃႉလႄႈ ဢၢႆႈပွင် ၸင်ႇယိုဝ်းတၢႆပႅတ်ႈ။ ဝၢႆးၼၼ်ႉ ဢၢႆႈပွင် ထုပ်ႉတွႆႇၵေႃႉပဵၼ်ပီႈၼၢင်း ထိုင်တီႈမေႃးမိင်းလိုမ်းတူဝ်ၵႂႃႇ တၢႆဢမ်ႇတၢႆၼၼ်ႉတႄႉ ဢမ်ႇႁူႉ။ ဝၢႆးၼၼ်ႉၵေႃႈ ဢၢႆႈပွင် ႁႂ်ႈဢၢႆႈထူင်း ၶုတ်းလိၼ် ပဵၼ်လုၵ်ႉလိုၵ်ႉပဵင်းဢူၵ်းၼႆႉသေ ၽင်ပႅတ်ႈတႂ်ႈတူၼ်ႈမၢၵ်ႇပၢဝ်ႉ ဝႃႈၼႆ။ ပေႃႈမႄႈလုၵ်ႈဢွၼ်ႇ ၸၢဝ်းရတ်ႉသျႃး ၵႂႃႇတိူင်ႇလၢတ်ႈတီႈပလိၵ်ႈ ၽၢႆႇၸဝ်ႈၼႃႈတီႈထႆးၶဝ် ၸင်ႇၸွႆႈၵၼ်ၸွမ်းႁႃ ႁိုင်မႃးၶၢဝ်းတၢင်း 5 ဝၼ်းယဝ်ႉသေတႃႉ ဢမ်ႇထူပ်းႁၼ်တီႈလႂ်။ လိုၼ်းသုတ်း ၸင်ႇၸွမ်းတူၺ်းၵွင်ႈထၢႆႇ CCTV သေ လိုပ်ႈလမ်းတီႉၺွပ်း ဢၢႆႈပွင်တင်းဢၢႆႈထူင်း။ ၶႃသွင်ၵေႃႉ လႆႈငိၼ်းၶၢဝ်ႇဝႃႈ ပလိၵ်ႈထႆးလမ်းတီႉၼႆလႄႈ ၸူၵ်းၵၼ်ပၢႆႈ ဢၢၼ်းၶၢမ်ႈလႅၼ်လိၼ်ၵႂႃႇတီႈမိူင်းၵမ်ႇပူးတီးယႃး ၵူၺ်းၵႃႈ ၺႃးပလိၵ်ႈတီႉဢဝ်လႆႈ ၼႂ်းမိူင်းသႃႇၵႅဝ်ႈ တီႈလႅၼ်လိၼ်ၼႆၶႃႈ။ ၼုမ်ႇၸၢႆးသွင်ၵေႃႉ ၽူႈပူၼ်ႉပႅၼ်တၢင်းၽိတ်း ၶႃႈႁႅမ်ၵူၼ်းတၢႆ ယွမ်းႁပ်ႉပိုတ်ႇလၢတ်ႈဝႃႈ လႆႈလူင်းမိုဝ်းၶႃႈႁႅမ်ၶႃပီႈၼွင်ႉတႄႉ ဢၢၼ်းၸူၼ်လူတ်ႉၶိူင်ႈၶႃပီႈၼွင်ႉ ၽိူဝ်ႇၶႃႈႁႅမ်တၢႆ ၽင်ယဝ်ႉယဝ်ႉ ဢၢၼ်းမႃးယႃႉလူတ်ႉၶိူင်ႈသေ ၵႂႃႇၶၢႆၵိၼ်။ သမ်ႉငိၼ်းၶၢဝ်ႇဝႃႈ ပလိၵ်ႈလိုပ်ႈလမ်းတီႉၺွပ်းၼႆလႄႈ ၼႅတ်ႈဢဝ်လူတ်ႉၶိူင်ႈၼၼ်ႉ ၵႂႃႇၽဝ်သေ ၽင်ပႅတ်ႈထႅင်ႈ။ မိူဝ်ႈလိူၼ်ၸူႇလၢႆႇ ဝၼ်းထီႉ 27 ၼၼ်ႉ ဢၢႆႈထူင်း ဢၢႆႈပွင် ႁူမ်ႈၵၼ်တင်း ဢၢႆႈၽယၵ်ႉ ဢၢႆႈပွၼ်းသေ ၵႂႃႇတီႉၺွပ်း ၸဝ်ႈၶႅပ်ႈမူၼင်ပွင်း သွင်ၽူဝ်မေး ဢိၵ်ႇတင်းလုၵ်ႈယိင်း ဢႃႇယု 18 ပီ ႁူမ်ႈၵၼ်သၢမ်ၵေႃႉယဝ်ႉ ၺွပ်းဢဝ်တၢင်ႇလူတ်ႉၵႃး ၸဝ်ႈၶွင်ၶႅပ်ႈမူၼၼ်ႉၶိုၼ်းသေ ၵႂႃႇယိုဝ်းတၢႆ ၽင်ပႅတ်ႈႁိမ်းၶဝ်ၽင်ဝႆႉ လုၵ်ႈဢွၼ်ႇၸၢဝ်းရတ်ႉသျႃး သွင်ပီႈၼွင်ႉၼၼ်ႉ ႁၢင်ႇယၢၼ်ၵႆၵၼ် မွၵ်ႈ 400 မီႇတႃႇၵူၺ်း။ ဢိင်ၼိူဝ်ၶေႃႈပိုတ်ႇပၢၵ်ႇၵႂၢမ်းလၢတ်ႈ ဢၢႆႈပွင်တင်းဢၢႆႈထူင်းသေ ၸဝ်ႈၼႃႈတီႈပလိၵ်ႈထႆးၶဝ် ၵႂႃႇၶုတ်းတူၺ်း ႁိမ်းႁွမ်းပိုၼ်ႉတီႈၼၼ်ႉ လႆႈထူပ်းဢၼ်တူဝ်တၢႆ ၸဝ်ႈၶႅပ်ႈမူ ၼင်ပွင်းမူ ၶဝ်ပေႃႈမႄႈလုၵ်ႈသၢမ်ၵေႃႉထႅင်ႈ။ ယၢမ်းလဵဝ် ၼုမ်ႇၸၢႆးသီႇၵေႃႉ ၸိူဝ်းႁဵတ်းပူၼ်ႉပႅၼ်ပၵ်းပိူင်ၽိင်ႈမိူင်းသေ ၶႃႈႁႅမ်ၵူၼ်းတၢႆဝႆႉၼၼ်ႉ ၺႃးၵုမ်းၶင်တူဝ်ဝႆႉ တီႈႁူင်းပလိၵ်ႈႁူၺ်ႈယႂ်ႇ ၶျူၼ်းပူႇရီႇ။ ပႃႈဢၢႆႈပွင် ဢၼ်ယူႇၼႂ်းၸႄႈတွၼ်ႈၶျူၼ်းပူႇရီႇ လၢတ်ႈဝႃႈ ဢၢႆႈပွင် မီးပီႈၼွင်ႉႁူမ်ႈတွင်ႉသၢမ်ၵေႃႉ ၶဝ်ပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈ ပေႃႈမႄႈၽၢတ်ႇၵၼ်ၸဵမ်လဵၵ်ႉလႄႈ ၵေႃႉပဵၼ်ပႃႈ လႆႈႁပ်ႉဢၢႆႈပွင် လဵင်ႉလူလုမ်းလႃးမႃး တေႃႇပေႃးယႂ်ႇ။ ပေႃႈဢၢႆႈပွင်ၼႆႉ ပဵၼ်ၵူၼ်းၸႂ်မိူၵ်ႈၸႂ်ၵႅမ် သင်ႇသွၼ်လုၵ်ႈဢွၼ်ႇၵေႃႈ ဢဝ်လၢႆးဢဵတ်းပွင်ႉထႃႉလႃႇ ပေႃႉႁႅမ် ဢဝ်ဝိုတ်ႉၶိုၼ်ႈၼိူဝ်လင်ၶႃး ႁဵတ်းၸဵမ်ၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ဢၢႆႈပွင်ၼႆႉ ယၢမ်ႈၵၼ်ႉၸၼ် လုၵ်ႈယိင်းမၼ်းၶိုၼ်းလူးၵွၼ်ႇ။ ၵွပ်ႈၼႆလႄႈ ပႃႈလႆႈဢဝ်ဢၢႆႈပွင်မႃးလဵင်ႉလူ ဝႃႈၼႆ။ လႆႈႁူႉဝႃႈ ပလိၵ်ႈႁွင်ႉဢဝ်ၵေႃႉလဵင်ႉလူဢၢႆႈပွင် မႃးၸဵမ်လဵၵ်ႉ မႃးပၵၢၼ်တူဝ် ဢႃႇမၶၢမ်ႇ ဢဝ်တူဝ်ဢၢႆႈပွင် မိူဝ်းယူႇႁိူၼ်းၶိုၼ်းသေ ၶိုၼ်ႈလုမ်းတြႃးသေ တေႃႇသူႈလွင်ႈတၢင်းၽိတ်း ဢမူႉၶတီးၵႂႃႇၼႆယဝ်ႉ။ ၽူႈလူင်ႉလႅၼ်ႇၽၢႆႇပၢႆးယူႇလီ ၶူၼ်ႉၶႂႃႉလွင်ႈပၢႆးၸႂ်လႄႈ ၽၢႆႇပူၵ်းပွင်လုၵ်ႈဢွၼ်ႇၶဝ်တႄႉ တႅမ်ႈဝႆႉဝႃႈ ၵၢၼ်တီႈပေႃႈမႄႈသင်ႇသွၼ်လုၵ်ႈလၢင်း လူၺ်ႈလၢႆးပေႃႉႁႅမ် ဢဵတ်းပွင်ႉထႃႉလႃႇ လၢႆးၵျၢမ်းၼႆႉ မီးၽွၼ်းႁၢႆႉၸႃႉလူင်သီႇၶေႃႈ။ ၼိုင်ႈ လုၵ်ႈဢွၼ်ႇတေတုမ်ႉတိူဝ်ႉပၢႆးတူဝ်ၸႂ် ငိူဝ်ႈ ဢမ်ႇလႅတ်း ဢမ်ႇမီးလွင်ႈယုမ်ႇတူဝ် ႁႅင်းၸႂ်တူၵ်း။ သွင် ယိူင်ႈႁဵတ်းၸွမ်းလၢႆးၵျၢမ်း လၢႆးမိူၵ်ႈၵူႈဢၼ် ၸႂ်ႉလၢႆးၵျၢမ်းသေ ၵႄႈလိတ်ႈပၼ်ႁႃ ဢဝ်လၢႆးမိူၵ်ႈတၢင်းၵျၢမ်းၼၼ်ႉ ၵႂႃႇၸႂ်ႉတေႃႇဢူၺ်းၵေႃႉဢူၺ်းသေႇ တီႈႁူင်းႁဵၼ်း။ ပေႃးယႂ်ႇမႃးၵေႃႈ ဢဝ်မႃးၸႂ်ႉၼႂ်းတူင်ႇဝူင်းၵူၼ်းပႃး ယဵၼ်းပဵၼ်ယုၵ်ႉယႃး ၵူၼ်းမီးငုၼ်ႉၵွင်ႉ ၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းမိူင်းၵႂႃႇထႅင်ႈ။ သၢမ် တုမ်ႉတိူဝ်ႉတေႃႇပၢႆးၸႂ်လႄႈပၢႆးဝူၼ်ႉ ႁဵတ်းႁႂ်ႈၸႂ်ဢမ်ႇၼိမ် ၸႂ်ပိတ်းပွတ်း တေႃးသႃႉယႂ်ႇ ဢမ်ႇမီးလွင်ႈတင်ႈၸႂ် ၺၢၼ်ႇတွင်းၵိုမ်းၵေႃႈဢမ်ႇမီး လွင်ႈၶုၼ်ႈမုၼ်းဢွၵ်းဢေႃထိုင်။ သီႇ ႁဵတ်းႁႂ်ႈလွင်ႈသိုဝ်ႇသၢၼ် ၵႄႈၵၢင်ပေႃႈမႄႈလႄႈ လုၵ်ႈလၢင်း ႁၢင်ႇယၢၼ်ႁႅင်း မေႃလၢတ်ႈပႅတ်ႉလႅၼ် တႃႇႁူမ်ႇတၢင်းၽိတ်းၸဝ်ႈၵဝ်ႇ ယွၼ်ႉဢမ်ႇမီးတၢင်းၸမ်ၸႂ်ၵၼ် တင်းပေႃႈတင်းမႄႈယဝ်ႉလႄႈ ဢမ်ႇမေႃၸႅၵ်ႇႁူႉ လွင်ႈၽိတ်းလွင်ႈထုၵ်ႇ လွင်ႈႁဵတ်းသၢင်ႈဢၼ်ယဝ်ႉၵႂႃႇၼၼ်ႉ ႁဵတ်းၽိတ်းယဝ်ႉ ႁဵတ်းၽိတ်းထႅင်ႈ ၸဵမ်ၸိူဝ်းၼႆႉ။ ဢၢႆႈပွင်ၼႆႉ ၸဵမ်မိူဝ်ႈဢႃႇယုလႆႈ 20 ၶူပ်ႇ ၽွင်းပဵၼ်မၢဝ်ႇသိၵ်ႉႁိၵ်ႉၼၼ်ႉ သမ်ႉပေႃးၵႂႃႇဝၵ်ႉတၢဝ်း ၵႂႃႇၵၼ်ႉၸၼ် လုၵ်ႈဢွၼ်ႇယိင်း ၼႂ်းဝၢၼ်ႈၼႂ်းဢိူင်ႇသေ ထိုင်တီႈ ပလိၵ်ႈတီႉၺွပ်းၶင်ၶွၵ်ႈ။ ဝၢႆးလင်ပူၼ်ႉမႃး ၺႃးတၢမ်ႇၶွၵ်ႈယဝ်ႉ ဢွၵ်ႇမႃးယူႇတၢင်းၼွၵ်ႈၶိုၼ်း သမ်ႉယိပ်းၵွင်ႈယိပ်းၵၢင်ႇ ၵႂႃႇလွၵ်ႇငိုတ်ႈပေႉၵိၼ်လူလၢႆ ၸူၼ်ႁိမ်ၶူဝ်းၶွင်ပိူၼ်ႈထႅင်ႈလႄႈ ၺႃးတီႉၺွပ်းယဵတ်ႈၶွၵ်ႈထႅင်ႈ။ တိုၼ်းသုတ်း မိူဝ်ႈပူၼ်ႉမႃး 5 ပီၼၼ်ႉၵေႃႈ တူၵ်းၶွၵ်ႈယွၼ်ႉယိပ်းၵွင်ႈယိပ်းၵၢင်ႇထႅင်ႈ လုမ်းတြႃးတႅပ်းတတ်း ၺႃးတူၼ်ႈၶွၵ်ႈ 7 ပီ။ ၵူၺ်းၵႃႈ ၽၢႆႇလုမ်းတြႃး လူတ်းယွၼ်ႇပၼ်တၢင်းၽိတ်းလႄႈ ပူၼ်ႉလွတ်ႈဢွၵ်ႇမႃး မိူဝ်ႈႁူဝ်လိူၼ်ၸုၼ်ႇ လိူၼ်ထူၼ်ႈ 6 ပီ 2026 ၼႆႉၵူၺ်း ယူႇတၢင်းၼွၵ်ႈၶွၵ်ႈၶင် ယင်းပႆႇႁိုင်ထိုင် 2 လိူၼ် သမ်ႉပေႃးႁဵတ်းလွင်ႈႁၢႆႉၸႃႉ ၶႃႈယမ်ၵူၼ်းတၢႆထႅင်ႈႁႃႈၵေႃႉယဝ်ႉ။ တူတ်ႈတၢမ်ႇဢၼ်မၼ်းၸၢႆးႁဵတ်းၵမ်းၼႆႉ ၵူၼ်းမိူင်းထႆး ဢွၼ်ၵၼ်တူၺ်းယွၼ်းလုမ်းတြႃးဝႃႈ ႁႂ်ႈပဵၼ်တူတ်ႈတၢမ်ႇတၢႆ ဝႃႈၼႆသေတႃႉ တေပဵၼ်ႁိုဝ်မႃးတႄႉၵေႃႈ ပႆႇလႆႈႁူႉၸွမ်းၼႆၶႃႈ။ ၵေႃႉပဵၼ်ပႃႈဢၢႆႈပွင်ၵေႃႈ လၢတ်ႈဝႃႈ တေဢမ်ႇပၵၢၼ်တူဝ် ဢဝ်ဢွၵ်ႇမႃးၶိုၼ်းယဝ်ႉ ယွၼ်ႉဝႃႈ ၵူဝ်မၼ်းၸၢႆးႁဵတ်းလွင်ႈႁၢႆႉၸႃႉမိူၵ်ႈမႂ်ႇ တေႃႇတၢင်ႇၵေႃႉထႅင်ႈ။ ၵွပ်ႈၼႆလႄႈ လုမ်းတြႃးတႅပ်းတတ်းဝႃႈႁိုဝ်ၵေႃႈ တေယွမ်းႁပ်ႉၵူႈလွင်ႈယူႇ ဝႃႈၼႆၶႃႈဢေႃႈ။ လွင်ႈဢၼ်ၶႃႈႁႅမ်တၢႆၵူၼ်းမိူင်းရတ်ႉသျႃးၼၼ်ႉ ဝူၼ်ႉဝႃႈတေဢမ်ႇယဝ်ႉၵႂႃႇငၢႆႈငၢႆႈလႄႈ ႁဝ်းၶႃႈထုၵ်ႇလီပႂ်ႉတူၺ်းၸွမ်းၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၶၢဝ်ႇၼႃႈသိုၵ်းၵျွၵ်ႉၽိဝ်ႇၵႂၢင်ႈၶႂၢင်မႃးလႄႈ သိုၵ်းမၢၼ်ႈထုၵ်ႇလွမ်ႉယိုဝ်းသေ လႆႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇဝဵင်းၸၼ်ၼႄ ၼႆၸွမ်းၵၼ်ၶႃႈ။ ၼႂ်းၸႄႈဝဵင်းၵျွၵ်ႉၽိဝ်ႇ ၸႄႈမိူင်းရၶႅင်ႇၼၼ်ႉ ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈလႄႈ တပ်ႉသိုၵ်းဢရၵ်ႉၶ AA ၶိုၼ်းပဵၼ်မႃးႁၢဝ်ႈႁႅင်းသေ ၼႃႈသိုၵ်းလႆႈၵႂၢင်ႈၶႂၢင်မႃး ဢမ်ႇယွမ်းသၢမ်ဢွင်ႈတီႈယဝ်ႉ။ လွင်ႈပၢင်တိုၵ်းၶိုၼ်းၽႄႈၵႂၢင်ႈမႃး မိူဝ်ႈလိူၼ်မေႇပူၼ်ႉမႃးၼၼ်ႉ လႆႈပဵၼ်ပၢင်တိုၵ်းႁိမ်းဝဵင်းၸၼ်ၼႄ ႁိမ်းတပ်ႉၼမ်ႉတွင်ႇမႄႈဢူင်း ၼႂ်းၸႄႈဝဵင်းၵျွၵ်ႉၽိဝ်ႇ။ ဝၢႆးၼၼ်ႉၵေႃႈ ဢွင်ႈတီႈဢၼ်ယၢမ်ႈပဵၼ်ပၢင်တိုၵ်းၸိူဝ်းၼၼ်ႉ လႆႈယဵၼ်ၵႂႃႇဢိတ်းၼိုင်ႈ။ တႄႇၸဵမ်မိူဝ်ႈလိူၼ်ၸူႇလၢႆႇ 29 ဝၼ်းၼၼ်ႉသေ ပၢင်တိုၵ်းၶိုၼ်းၽႄႈၵႂၢင်ႈမႃး ၸွမ်းႁိမ်းဝၢၼ်ႈမၢင်းပိၼ်ႇ ယီႇၼၢၼ်ႇတွင်ႇလႄႈ ဝၢၼ်ႈၸဵင်ႇၶျွင်း ၸိူဝ်းၼႆႉယဝ်ႉ။ တၢင်းမိၼ်းပိၼ်ႇၼၼ်ႉ လႆႈပဵၼ်ပၢင်တိုၵ်းဢွၼ်ႇဢိတ်းဢီႈ ၼႂ်းဝၼ်းသွင်ဝၼ်းၼႆႉယဝ်ႉ။ ဝၼ်းဢၼ်ပူၼ်ႉမႃးၸိူဝ်းၼၼ်ႉတႄႉ သိုၵ်းမၢၼ်ႈ ၸိူဝ်းဢွၵ်ႇမႃးၵူတ်ႇထတ်းၼႃႈလိၼ်လႄႈ ၸိူဝ်းပႅပ်ႉဝႆႉၼၼ်ႉ ၺႃးၵိၼ်သၼၢႆႇပႃႇ ဝႃႈၼႆ။ တေႃႈလဵဝ်တႄႉ ၶိုၼ်းယိုဝ်းၵၼ်တင်းသွင်ၽၢႆႇယဝ်ႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ သိုၵ်းမၢၼ်ႈထုၵ်ႇလွမ်ႉယိုဝ်းလႄႈ လွင်ႈပွႆႇမၢၵ်ႇၸွမ်းၵၢင်ႁၢဝ် မိူဝ်ႈလိူၼ်ၸူႇလၢႆႇ 30 ဝၼ်းၼၼ်ႉ သိုၵ်းမၢၼ်ႈဢၼ်ပၵ်းဝႆႉတီႈဝၢၼ်ႈဢဝႃႉတွင်ႇ ႁိမ်းတပ်ႉၼမ်ႉတွင်ႇမေႃႇဢူးၼၼ်ႉ လႆႈလတ်းမႃးၼႂ်းၼႃႈလိၼ် AA ၶဝ်လႄႈ လႆႈထုၵ်ႇလွမ်ႉယိုဝ်း တိုၵ်းယိုဝ်းၵႂႃႇ ဝႃႈၼႆ။ လုၵ်ႉတီႈၶေႃႈမုၼ်းပိုၼ်ႉတီႈသေ လႆႈႁူႉၼင်ႇၼႆ ၼႆၶႃႈဢေႃႈ။ သိုၵ်းမၢၼ်ႈဢၼ်မီးႁႅင်းၵူၼ်းမွၵ်ႈပၢၵ်ႇပၢႆလႄႈ ၸုမ်း AA ၶဝ် လႆႈပဵၼ်ပၢင်တိုၵ်းၵၼ် မိူဝ်ႈလိူၼ်ၸူႇလၢႆႇ 29 ဝၼ်းၼၼ်ႉသေ ဢမ်ႇၵႃး မိူဝ်ႈလိူၼ်ဢေႃးၵတ်ႉ ယၢမ်းဝၢႆးဝၼ်း 6 မူင်းၼၼ်ႉၵေႃႈ သိုၵ်းမၢၼ်ႈလႆႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇဝဵင်းၸၼ်ၼႄၼႆယဝ်ႉ။ တေႃႈလဵဝ် ၼႂ်းၸႄႈဝဵင်းၵျွၵ်ႉၽိဝ်ႇၼႆႉ ဢွင်ႈတီႈဢၼ်ယၢမ်ႈပဵၼ်ပၢင်တိုၵ်းၸိူဝ်းၼၼ်ႉ ၶိုၼ်းပဵၼ်ပၢင်တိုၵ်းမႃးၶိုၼ်းသေ သိုၵ်းမၢၼ်ႈၶဝ်ႁူမ်ႈႁႅင်းၵၼ် ၶတ်းၸႂ်ၶဝ်ႈမႃးၼႂ်းၼႃႈလိၼ် AA ၶဝ်ၵုမ်းၵမ်ဝႆႉလႄႈ ၵၢၼ်သိုၵ်းၶဵင်ႈၶႅင်ဝႆႉတႄႉတႄႉဝႃႈဝႃႈ ၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၶၢဝ်ႇတိုၵ်းယိုဝ်းဢွင်ႈတီႈၵဵပ်းၶိူင်ႈမိၼ်လႄႈ ႁႄႇလီႇၶွပ်ႉတႃႇ သိုၵ်းမၢၼ်ႈလိုဝ်ႈဝႆႉတီႈတႃႈႁိူဝ်းမိၼ်ယွင်ႇဢူး ၼႆၸွမ်းၵၼ်ၶႃႈ။ တီႈၼႂ်းတႃႈႁိူဝ်းမိၼ်ယွင်ႇဢူး တိူင်းမၼ်းတလေးၼၼ်ႉ ဢွင်ႈတီႈလွင်ႈယႂ်ႇ ဢၼ်မီးၶိူင်ႈမိၼ်တိုၵ်း မိၵ်ႉ 35 လႄႈ ႁႄႇလီႇၶွပ်ႉတႃႇ လႄႈ ယွင်ႇၼမ်ႉမၼ်း ၸုမ်းသိုၵ်းမၢၼ်ႈၶဝ်ၼၼ်ႉ ထုၵ်ႇတိုၵ်းယိုဝ်းလူၺ်ႈမၢၵ်ႇရွၵ်ႉၵဵတ်ႉ 107 မီႇလီႇမီႇတႃႇသေ ႁဵတ်းႁႂ်ႈၵူၼ်းသိုၵ်းမၢၼ်ႈလႆႈမၢတ်ႇၸဵပ်းလူႉတၢႆလႄႈ ၵႃးၵေႃႈလႆႈလူႉလႅဝ်ၵႂႃႇ ဝႃႈၼႆ။ လွင်ႈတိုၵ်းယိုဝ်းၼၼ်ႉ ၵူၼ်းသိုၵ်းမၢၼ်ႈႁူၵ်းၵေႃႉလႆႈတၢႆၵႂႃႇလႄႈ တိူဝ်ႉမၢတ်ႇၸဵပ်းသီႇၵေႃႉ။ ယွၼ်ႉလွင်ႈတိုၵ်းယိုဝ်းၼၼ်ႉလႄႈ ၵႃးသွင်လမ်းလႆႈလူႉလႅဝ်ၵႂႃႇ။ ဢွင်ႈတီႈမၢၵ်ႇရွၵ်ႉၵဵတ်ႉတူၵ်းၼၼ်ႉ ႁၢင်ႇၵႆၵၼ်တင်းဢွင်ႈတီႈဝႆႉၶိူင်ႈမိၼ် မွၵ်ႈ 30 ထတ်း။ သင်ဝႃႈတူၵ်းၶိုၼ်ႈၼႃႈထႅင်ႈ မွၵ်ႈ 30 ထတ်းၸိုင် တေတိူဝ်ႉၸပ်း မိၵ်ႉ 35 သွင်လမ်းၵွၼ်ႇ။ လုၵ်ႉတီႈတႃႈႁိူဝ်းမိၼ်ၼၼ်ႉသေ ၵူႈဝၼ်းၵူႈဝၼ်း ဢဝ်ၶိူင်ႈမိၼ်ပွႆႇမၢၵ်ႇတိုၵ်းယိုဝ်းသႂ်ႇ ၸိူဝ်းပၶူၵ်ႉၵူႇ မႅင်ႇပွၵ်ႉ မိတ်ႉၶျေႇလႄႈ ထိုင်ပႃးၼႃႈလိၼ်ၵျွၵ်ႉထု ဢၼ်မီးၼႂ်းလွႆၶျၢင်း ၸဵမ်ၸိူဝ်းၼႆႉ။ လိူဝ်သေၼၼ်ႉ ၶိူင်ႈမိၼ်တေႃႉသူင်ႇ Y-8 လႄႈ Y-12 ၸိူဝ်းၼႆႉၵေႃႈ ၵႆႉၵႆႉမႃးဝႆႉတီႈတႃႈႁိူဝ်းမိၼ်ယွင်ႇဢူးၼႆယဝ်ႉ။ ယွၼ်ႉပိူဝ်ႈဢဝ်ၶိူင်ႈမိၼ်ပွႆႇမၢၵ်ႇလႄႈ ၸႂ်ႉႁႄႇလီႇၶွပ်ႉတႃႇ တိုၵ်းယိုဝ်းၵူႈဝၼ်းၵူႈဝၼ်းၼင်ႇၼႆလႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇမီးတၢင်းၽိတ်းလႄႈ လုၵ်ႈဢွၼ်ႇၶဝ်လႆႈလူႉသဵင်ႈသၢႆၸႂ်ယူႇလႄႈ ၸင်ႇလႆႈယိုဝ်းဢၢၼ်းတိုၵ်းယိုဝ်းဢွင်ႈတီႈလွင်ႈယႂ်ႇၶူဝ်းၶွင်သိုၵ်းမၢၼ်ႈၶဝ် ဝႃႈၼႆ။ တွၼ်ႈတႃႇၼႃႈၵၢၼ်တေႃႇလၢၼ်ႇယေး တေလႆႈယဝ်ႉတူဝ်ႈၽႂ်းၽႂ်းၼၼ်ႉ သိုပ်ႇသေႁူမ်ႈမိုဝ်းၵၼ်တင်းၵူၼ်းမိူင်းလႄႈ ၸုမ်းတေႃႇလၢၼ်ႇယေးၶဝ်သေ တေသိုပ်ႇၶတ်းၸႂ်ႁဵတ်းသၢင်ႈၵႂႃႇ ၽဵင်ႇၽဵင်ႇပဵင်းပဵင်းၵၼ်ဝႃႈၼႆ ၸုမ်း PWM ၶဝ် ပိုၼ်ၽၢဝ်ႇတိုၵ်းသူၼ်း လၢတ်ႈဝႆႉၼင်ႇၼႆ ၼႆၶႃႈဢေႃႈ။ ၶိူင်ႈမိၼ်သိုၵ်းမၢၼ်ႈ MiG-35 ၼၼ်ႉ ထုၵ်ႇယိုဝ်း ပေႃးၼႆၸိုင် တေလႆႈဝႃႈ လူႉသုမ်းၵႂႃႇ တင်းၼမ်တင်းလၢႆ ၼႆၶႃႈၼေႃႈ။